ဢေႃႈၶႃႈ ယွၼ်းတူင်ႉတၵ်ႉမႂ်ႇသုင်ထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်း ထႅင်ႈပွၵ်ႈၼိုင်ႈၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ လႆႈမႃးႁူပ်ႉထူပ်းၵၼ်တင်းၶႃႈ မုၼ်ၸၢင်းၵမ်ႇ ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၶႃႈမုၼ်ၸၢင်းၵမ်ႇ ၵေႃႈတေမႃးပွင်ႇလႅင်း ၶၢဝ်ႇငၢဝ်းဝတ်ႉမွၼ်ႉၼႆၶႃႈၼေႃႈ။ လွင်ႈပွႆးဢွၵ်ႇဝႃႇ လိူၼ် 11 မူၼ်း တီႈတေထိုင်ၼႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ၸမ်တေထိုင်ၶၢဝ်းယၢမ်း ၸမ်တေထိုင် ဢွၵ်ႇဝႃႇဢွၵ်ႇသႃယဝ်ႉၼႆၶႃႈၼေႃႈ။ မုၼ်ၸၢင်းၵေႃႈတေမႃးပွင်ႇလႅင်းၶၢဝ်ႇငၢဝ်း လွင်ႈပွႆးဝၼ်းပွႆးဢွၵ်ႇဝႃႇ တီႈဝတ်ႉမွၼ်ႉႁဝ်းဝႃႈ မီးဢီႈသင်လၢႆလၢႆၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းလႄႈ ဢၼ်ၼႆႉ ဢွၼ်တၢင်းသုတ်း ဢၼ်ၼႆႉၵေႃႈ ၶႂ်ႈယွၼ်းၽိတ်ႈမွၵ်ႇထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝႃႈတီႈဝတ်ႉမွၼ်ႉႁဝ်းၶႃႈ ၼႂ်းပီၼႆႉၼႆၶႃႈၼေႃႈ တေၸတ်းပွႆးဢွၵ်ႇဝႃႇ လိူၼ် 11 မူၼ်းၼႆၶႃႈၼေႃႈ။ တေၸတ်းၼႂ်းဝၼ်းထီႉ 7 လိူၼ်တုလႃးၼႆၶႃႈၼေႃႈ။ ပိူၼ်ႈၽၢႆႇထႆးၶႃႈၼႃႇ ဝၼ်းထီႉ 7 လိူၼ်တုလႃးၼႆၶႃႈၼေႃႈ။ ပိူၼ်ႈၽၢႆႇတၢင်းတႆးၵေႃႈ တေပဵၼ်ဝၼ်းလိူၼ် 11 မူၼ်းၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ႁဝ်းၶႃႈတေၸတ်းပွႆးဢွၵ်ႇဝႃႇၼႆၶႃႈၼေႃႈ။ ပွႆးၵႃၼူၵ်ႉၵႃတူဝ်းၼႆၶႃႈ။ ပွႆးၵႃၼူၵ်ႉၵႃတူဝ်း ပွႆးၸုတ်ႇတဵၼ်းပႅၵ်ႇၼႆၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၶႃႈၵေႃႈတေမႃး ၶႃႈမုၼ်ၸၢင်းၵမ်ႇၼႆၶႃႈၼေႃႈ တေမႃးပွင်ႇလႅင်းၶၢဝ်ႇငၢဝ်းထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ႁႂ်ႈပေႃးလႆႈႁူႉလႆႈငိၼ်းၵၼ် သင်ဝႃႈၽႂ်လႂ်မီးၶၢဝ်းယၢမ်းလီၼႆၶႃႈၼေႃႈ မီးၶၢဝ်းယၢမ်းတၼ်း ၵူႈၵေႃႉၵူႈၵူၼ်းၼႆၶႃႈ ႁႂ်ႈမႃးႁူမ်ႈလူႇႁူမ်ႈတၢၼ်း ႁူမ်ႈၵျေႃႇႁူမ်ႈမူၼ်ႈၵေႃႈလႆႈၼႆၶႃႈၼေႃႈ။ ပေႃးဝႃႈမၼ်းမီးတင်းၵၢင်ဝၼ်းၵၢင်ၶိုၼ်းၼႆၶႃႈၼေႃႈ။ တီႈဝတ်ႉမွၼ်ႉႁဝ်းၶႃႈၼႆၶႃႈၼႃႇ ၼႂ်းဝၼ်းထီႉ 7 ဢမ်ႇၼၼ်ၵေႃႈ ဝၼ်းထီႉ 7 တုလႃး ဢမ်ႇၼၼ်ၵေႃႈ ဝၼ်း လိူၼ် 11 မူၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽိတ်ႈမွၵ်ႇထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၼႆႉ တီႈဝတ်ႉမွၼ်ႉႁဝ်းၶႃႈၼႆႉ ပေႃးဝႃႈပဵၼ်ပွႆးဢွၵ်ႇဝႃႇၼႆ ၵူႈပီ ပီၼႆႉၵေႃႈ ႁဝ်းၶႃႈၵေႃႈၸတ်းပွႆး ပဵၼ်ပွႆးၸုတ်ႇတူၼ်ႈပႅၵ်ႇလူင်ၼႆၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ယွၼ်းၽိတ်ႈမွၵ်ႇလႄႈ တင်းယွၼ်းပွင်ႇလႅင်းၶၢဝ်ႇငၢဝ်းထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ႁႂ်ႈႁူႉၵၼ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢၼ်ၼႆႉၼႆႉၵေႃႈ သင်ဝႃႈ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ်ၼႆၶႃႈၼေႃႈ ၸုမ်းလႂ်ၽႂ်လႂ်ပွင်ပဵၼ်လႆႈၼႆၶႃႈၼေႃႈ ၶႂ်ႈႁဵတ်းတူၼ်ႈပႅၵ်ႇ ပဵၼ်တူၼ်ႈယႂ်ႇယႂ်ႇ ယဝ်ႉၵေႃႈ မႃးႁူမ်ႈလူႇႁူမ်ႈတၢၼ်းၼႆၵေႃႈ ဢွၼ်ၵၼ်ႁဵတ်း ယဝ်ႉၵေႃႈ မႃးဢွၼ်ၵၼ်ဢဝ်မႃးႁူမ်ႈလူႇႁူမ်ႈတၢၼ်းၵၼ် ၼႂ်းဝၼ်း လိူၼ် 11 မူၼ်းၼၼ်ႉၵေႃႈ လႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈၽႂ်လႂ် မၼ်းဢမ်ႇပေႃးႁဵတ်း ဢမ်ႇပေႃး ၵူၼ်းဢမ်ႇပေႃးၼမ်ၼႆၶႃႈၼေႃႈ ႁဵတ်းပဵၼ်ၸုမ်းပဵၼ်မူႇဢမ်ႇလႆႈၼႆၵေႃႈ ဢဝ်သိုဝ်ႉပႅၵ်ႇ ယဝ်ႉၵေႃႈ မႃးလူႇလွင်ႈပွင်တၢၼ်း မႃးၸွႆႈ မႃးလူႇတၢၼ်းတီႈဝတ်ႉၵေႃႈလႆႈၼႆၶႃႈၼေႃႈ။ ပေႃးဝႃႈတီႈဝတ်ႉႁဝ်းၶႃႈၵေႃႈ တေႁဵတ်းယူႇ 1 ပီၼႆႉ သၢမ်တူၼ်ႈ သွင်သၢမ်တူၼ်ႈၼႆ တီႈဝတ်ႉႁဝ်းၶႃႈၵေႃႈ ႁဵတ်းယူႇၵူႈပီၶႃႈၼႃႇ တူၼ်ႈပႅၵ်ႇလူင်ၶႃႈၼေႃႈ။ ဢၼ်ၼႆႉၼႆၵေႃႈ ယွၼ်းၽိတ်ႈမွၵ်ႇ ယွၼ်းလၢတ်ႈထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ဝႃႈၽႂ်လႂ် ပီႈၼွင်ႉၶဝ် ၵုမ်ႇလႂ် ၸုမ်းလႂ် ဝဵင်းလႂ်ၼႆၶႃႈၼေႃႈ ႁူမ်ႈၸူးတုမ်ၵၼ်လႆႈ ၼိုင်ႈၸုမ်းၼႆႉ ႁဵတ်းမႃးၼိုင်ႈတူၼ်ႈၼႃႇ ၼႆၵေႃႈလီၼႆၶႃႈၼေႃႈ။ ႁဝ်းၶႃႈတေလႆႈမီးလၢႆလၢႆတူၼ်ႈ ပေႃးဝႃႈႁဝ်းမီးလၢႆလၢႆတူၼ်ႈယဝ်ႉ ၵမ်းၼႆႉ ပေႃးဝႃႈဝၼ်းပွႆးဢွၵ်ႇဝႃႇၼႆၶႃႈၼေႃႈ ဝၼ်းလိူၼ် 11 ဝၼ်းၶႃႈၼႃႇ ၵၢင်ၶမ်ႈ ႁဝ်းၶႃႈၵေႃႈ ဢွၼ်ၵၼ်ဢဝ်မႃး ႁဝ်းၵေႃႈဢဝ်မႃး ၸုမ်းၽႂ်ၸုမ်းမၼ်းၼႆၶႃႈၼေႃႈ ဝႅၵ်ႇတူၼ်ႈပႅၵ်ႇ ၽႂ်တူၼ်ႈပႅၵ်ႇမၼ်း ႁၢပ်ႇႁၢမ် ယဝ်ႉၵေႃႈ ဢွၼ်ၵၼ်လဵပ်ႈၵျွင်း ပေႃးလဵပ်ႈၵျွင်းယဝ်ႉ ၵမ်းၼၼ်ႉ ႁဝ်းၶႃႈၼႆၵေႃႈ တေလႆႈ ပေႃးဝႃႈႁဝ်းၶႃႈ ဢဝ်တူၼ်ႈပႅၵ်ႇႁဝ်းၶႃႈ လဵပ်ႈၵျွင်းယဝ်ႉၼႆၵေႃႈ ၵမ်းၼၼ်ႉ ႁဝ်းၶႃႈတေလႆႈဢွၼ်ၵၼ် ဢဝ်မႃးပူၵ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးပူၵ်းယဝ်ႉၼႆ ၵမ်းၼၼ်ႉ ပေႃးဝႃႈႁဝ်းၶႃႈမႃးပူၵ်းယဝ်ႉၼႆ ၵမ်းၼၼ်ႉ ႁဝ်းၶႃႈၵေႃႈတေလႆႈဢွၼ်ၵၼ် ၸုတ်ႇတူၼ်ႈပႅၵ်ႇ ႁင်းၽႂ်မၼ်း ႁဵတ်းၼႆၶႃႈၼေႃႈ။ ဢၼ်ၼႆႉပဵၼ် ႁူဝ်ႁုပ်ႈမၼ်းၼႆၶႃႈၼေႃႈ။ မုၼ်ၸၢင်းၵေႃႈလႆႈမႃးသပ်းလႅင်းလွင်ႈတူၼ်ႈပႅၵ်ႇၼႆၶႃႈၼႃႇ။ ဢၼ်ၼႆႉၼႆၵေႃႈ ယွၼ်းၽိတ်ႈမွၵ်ႇ ယွၼ်းလၢတ်ႈထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ယွၼ်းပွင်ႇလႅင်းထိုင် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃး ဝတ်ႉမွၼ်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ဝႃႈၽႂ်လႂ် ပေႃးႁူမ်ႈၸူးတုမ်ၵၼ်လႆႈ ပဵၼ်မူႇပဵၼ်ၸုမ်းၼႆၵေႃႈ ႁဵတ်းမႃးတူၼ်ႈပႅၵ်ႇ ၼိုင်ႈၸုမ်းလႂ်ၼိုင်ႈတူၼ်ႈ မႃးႁူမ်ႈလူႇႁူမ်ႈတၢၼ်း ႁူမ်ႈဢဝ်ၵုသူဝ်ႇၸွမ်းႁဝ်းၶႃႈ ၼႂ်းဝၼ်းလိူၼ် 11 မူၼ်းၼၼ်ႉလႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် လွင်ႈတူၼ်ႈပႅၵ်ႇၼႆၶႃႈၼေႃႈ၊ လွင်ႈတႃႇပွႆးဢွၵ်ႇဝႃႇၼႆၶႃႈၼေႃႈ။ ယဝ်ႉၵေႃႈထႅင်ႈလွင်ႈၼိုင်ႈၼႆ သင်ဝႃႈ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသထႃးၶဝ် ၵေႃႉလႂ်ၽႂ်လႂ်ၼႆၶႃႈၼေႃႈ ၵုမ်ႇလႂ်ၸုမ်းလႂ် မီးၼူၵ်ႉမီးတူဝ်းၼႆၶႃႈၼေႃႈ ၼၼ်ႉၼႆၵေႃႈ ၼႂ်းဝၼ်းလိူၼ် 11 မူၼ်း ၼႂ်းၶမ်ႈၶိုၼ်းလိူၼ် 11 မူၼ်းၼၼ်ႉၼႆ သင်ဝႃႈၽႂ်လႂ်မီးၼူၵ်ႉမီးတူဝ်း မီးၵွင်မီးမွင်းၼႆ ၶႂ်ႈဢွၼ်ၵၼ်မႃး ဢဝ်ၼူၵ်ႉဢဝ်တူဝ်းမႃးၵႃႈၼႆၵေႃႈ ဢွၼ်ၵၼ်မႃး ဢဝ်မႃးႁူမ်ႈလူႇႁူမ်ႈတၢၼ်းၼေႃႈ မႃးၵႃႈ ႁူမ်ႈလူႇႁူမ်ႈတၢၼ်း မႃးၵႃႈ လူႇတၢၼ်း တႃႇႁပ်ႉတွၼ်ႈ ၽြႃးပဵၼ်ၸဝ်ႈ လူင်းမိူင်းၽီမႃးၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ မႃးႁူမ်ႈလူႇႁူမ်ႈတၢၼ်း မႃးႁူမ်ႈၵႃႈလူႇတၢၼ်းၼေႃႈ ဢဝ်ၵုသူဝ်ႇၸွမ်းၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ သင်ဝႃႈၽႂ်လႂ်မီးၼူၵ်ႉမီးတူဝ်းၼေႃႈ မီးၵွင်ႇမီးမွင်းၼႆၵေႃႈ ဢွၼ်ၵၼ်မႃးလူင်းၸရၢင်း ဢွၼ်ၵၼ်မႃးပၼ်သဵၼ်ႈမၢႆ ၼႂ်းဝၼ်း ၼႂ်းၶမ်ႈၶိုၼ်း ဝၼ်းလိူၼ် 11 မူၼ်းၼၼ်ႉလႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၸိူဝ်းၸႃႉတီႈမီးၼူၵ်ႉမီးတူဝ်းၼႆၶႃႈၼေႃႈ မေႃၵႃႉမေႃယၢင်ႈၼႆ ဢွၼ်ၵၼ်ဢဝ်မႃးလူင်းၸရၢင်း မႃးသႂ်ႇၸရၢင်းလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးၵႃႈယဝ်ႉၼႆ ႁဝ်းၶႃႈတေဢမ်ႇၶႅင်ႇၵၼ်ၶႃႈၼေႃႈ။ တီႈဝတ်ႉမွၼ်းႁဝ်းၶႃႈၼႆႉ ႁဝ်းၶႃႈတေဢမ်ႇၶႅင်ႇၵၼ်။ ပေႃးဝႃႈႁဝ်းၶေႉၶဵင်ႇၵၼ် ပေႃးၼႆၸိုင် မၢင်ၵေႃႉမၢင်ၸိူဝ်း ပိူၼ်ႈၵေႃႈတေဢမ်ႇႁတ်းၶဝ်ႈၼႆၶႃႈၼေႃႈ။ ၵူၺ်းၼႃႇ ၼႆႉၼႆႉ ၼင်ႇႁိုဝ်မၼ်းပေႃးတေၽဵင်ႇၵၼ်ၼႆၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၸုမ်းလႂ်မူႇလႂ်ၼႆၶႃႈၼေႃႈ မီးၼူၵ်ႉမီးတူဝ်း မႃးလူင်းၸရၢင်း မႃးသႂ်ႇသဵၼ်ႈမၢႆ ယဝ်ႉၵေႃႈလူင်းၵႃႈ ပေႃးလူင်းၵႃႈယဝ်ႉၼႆၵေႃႈ တီႈဝတ်ႉမွၼ်းႁဝ်း တီႈၸဝ်ႈသြႃႇႁဝ်းၶႃႈၼႆႉၵေႃႈ တေမီးသူးၼမ်ႉၸႂ် တွၼ်ႈပၼ် ၽၢၵ်ႇပၼ် ၵူၼ်းတီႈမႃးၵႃႈ လႄႈတင်းၵူၼ်းတီႈႁႆႇၵွင်ႈႁႆႇမွင်းမႃးၵႃႈၼေႃႈ။ ဢၼ်ၼႆႉၼႆႉၵေႃႈ ၸဝ်ႈသြႃႇတီႈဝတ်ႉမွၼ်းႁဝ်းၶႃႈၼႆႉၵေႃႈ တေမီးသူးတွၼ်ႈပၼ် ပဵၼ်ႁႅင်းၸႂ် ၵူႈၵေႃႉၵူႈၵူၼ်း တေၽဵင်ႇၵၼ်မူတ်းၼႆၶႃႈၼေႃႈ။ ဝႃႈ ၵေႃႉၼၼ်ႉလႆႈၼမ် ၵေႃႉၼႆႉလႆႈဢေႇ မီးၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈၽဵင်ႇၵၼ်မူတ်း သူးပဵင်းၵၼ်မူတ်းၼႆၶႃႈၼေႃႈ။ ၼႆႉၵေႃႈ ယွၼ်းၽိတ်ႈမွၵ်ႇထိုင် ၸဝ်ႈၼူၵ်ႉၸဝ်ႈတူဝ်းႁဝ်းၶဝ်ၼေႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၸုမ်းလႂ် တီႈမီးၼူၵ်ႉမီးတူဝ်း ၶႂ်ႈမႃးႁူမ်ႈလူႇႁူမ်ႈတၢၼ်း ႁူမ်ႈႁဵတ်းၵုသူဝ်ႇၸွမ်းႁဝ်းၶႃႈၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈ မီးယူႇ ဢၼ်ၼႆႉပဵၼ်လွင်ႈၼူၵ်ႉလွင်ႈတူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈၽႂ်မီးၼႆၵေႃႈ မႃးႁူမ်ႈလူႇႁူမ်ႈတၢၼ်းၸွမ်းၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၵေႃႈ တေပဵၼ်လွင်ႈၶဵင်ႇတၢင်ႇပုတ်ႈၼႆၶႃႈၼေႃႈ။ ၶဵင်ႇတၢင်ႇပုတ်ႈ ၶဵင်ႇတၢင်ႇပုတ်ႈ တွၼ်ႈတႃႇ ၸွမ်းၼင်ႇ လွင်ႈယုမ်ႇယမ် ၸၢဝ်းၶိူဝ်းပုတ်ႉထၽႃႇသႃႇ ၸၢဝ်းၶိူဝ်းတႆးႁဝ်းၶႃႈၼႆၶႃႈၼေႃႈ ႁဵတ်းဝႆႉတွၼ်ႈတႃႇတေ ပႂ်ႉႁပ်ႉ ၽြႃးပဵၼ်ၸဝ်ႈ တီႈလႆႈမိူဝ်းႁေႃးတြႃး ပၼ်မႄႈၸဝ်ႈတီႈမိူင်းၽီ ယဝ်ႉၵေႃႈၶိုၼ်းလူင်းမႃး ၼႆၶႃႈၼေႃႈ။ တွၼ်ႈတႃႇတေမႃးႁပ်ႉတွၼ်ႈၽြႃးပဵၼ်ၸဝ်ႈ တေလႆႈႁဵတ်းၶဵင်ႇတၢင်ႇပုတ်ႈၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ၶဵင်ႇတၢင်ႇပုတ်ႈႁဝ်းၶႃႈၼႆၵေႃႈ တေဢွၼ်ၵၼ်ႁဵတ်းယူႇၼႆၶႃႈၼေႃႈ။ သင်ဝႃႈၽႂ်လႂ်မီးၶၢဝ်းယၢမ်းတၼ်း မီးၶၢဝ်းယၢမ်းတေလႆႈမႃး မီးၶၢဝ်းယၢမ်းတေမႃးၸွႆႈႁဵတ်းၸွႆႈသၢင်ႈၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၶႃႈတေႁဵတ်းၵွၼ်ႇဝၼ်းထီႉ 7 ၶႃႈၼႃႇ။ ႁဝ်းၶႃႈတေႁဵတ်း ၼႂ်းဝၼ်းထီႉ 4 ထီႉ 5 ထီႉ 6 ၼႆၶႃႈၼေႃႈ။ ၼႂ်း 2-3 ဝၼ်းၼႆႉ ၸမ်တေထိုင်ဝၼ်းဢွၵ်ႇဝႃႇၼႆၶႃႈၼႃႇၼေႃႈ။ ဢၼ်ၼႆႉၼႆၵေႃႈ သင်ဝႃႈၽႂ်လႂ်မီးၶၢဝ်းယၢမ်းတၼ်း မီးမူႇမီးၸုမ်း ၶႂ်ႈမႃးၸွႆႈႁဵတ်းၸွႆႈသၢင်ႈၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ ၶႂ်ႈမႃးၸွႆႈႁဵတ်းၸွႆႈသၢင်ႈ ၼၼ်ႉၵေႃႈ ၶႂ်ႈမႃးတီႇပတ်းဝၢင်းၵျွင်း တွၼ်ႈတႃႇတေ ႁႂ်ႈၼႂ်းဝၢင်းၵျွင်းႁဝ်းၼႆႉ မၼ်းတေဢမ်ႇႁူၵ်းဢမ်ႇယၢင်ႇႁႃႉၼႆ ၶႂ်ႈမႃးၸွႆႈမႃးပတ်းမႃးၽဵဝ်ႈမႃးတီႇၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ တွၼ်ႈတႃႇတေ ၼႂ်းဝၼ်းဢွၵ်ႇဝႃႇႁဝ်းၶႃႈၼၼ်ႉ ပေႃးတေၶႅမ်ႉလႅပ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽိတ်ႈမွၵ်ႇထိုင် ယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် တွၼ်ႈလွင်ႈၶဵင်ႇတၢင်ႇပုတ်ႈၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ပေႃးဝႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၼႂ်းဝၼ်းၽိတ်ႈၼႆႉၼႆၶႃႈၼေႃႈ ဢၼ်ဢွၼ်ၵၼ်မႃးႁွႆႈၶဵင်ႇတၢင်ႇပုတ်ႈလႆႈၼႆၶႃႈၼေႃႈ။ သင်ဝႃႈၽႂ်လႂ်မီး မၢၵ်ႇမႆႉမၢၵ်ႇတွၵ်ႇ တူၼ်ႈဢွႆႈတူၼ်ႈၶဝ်ႈ လၢႆလၢႆမဵဝ်း လၢႆလၢႆၸိူဝ်ႉၼႆၶႃႈၼေႃႈ။ မွၵ်ႇမၢၵ်ႇႁၵ်ႉ မွၵ်ႇမၢၵ်ႇႁူဝ်မႆႉႁူဝ်တွၵ်ႇၼႆၶႃႈၼေႃႈ။ ၸွမ်းၼင်ႇၾိင်ႈငႄႈၾိင်ႈထုင်းႁဝ်းၶႃႈ ယၢမ်ႈႁဵတ်းယၢမ်ႈသၢင်ႈမႃးၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေဢမ်ႇႁၢႆလၢႆၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၶဵင်ႇတၢင်ႇပုတ်ႈ ဢမ်ႇဝႃႈတေပဵၼ်လွင်ႈၼူၵ်ႉတူဝ်းၼေႃႈ ဢမ်ႇဝႃႈတေပဵၼ်လွင်ႈတူၼ်ႈပႅၵ်ႇလူင်ၼႆၵေႃႈ တူၼ်ႈၶႄႉလူင်ၵေႃႈဝႃႈၼႆၶႃႈၼေႃႈ။ မၢင်တီႈမၢင်တၢင်းမၼ်းၵေႃႈ လၢႆးႁွင်ႉမၼ်းၵေႃႈတေဢမ်ႇမိူၼ်ၵၼ်ၵႂႃႇၵူႈတီႈၼႆ။ မၢင်တီႈၵေႃႈလႅမ် ၸမ်တေႁၢႆဢဝ်ၼႆၶႃႈၼေႃႈ လွင်ႈတူၼ်ႈပႅၵ်ႇၼႆၶႃႈ ပေႃးႁဝ်းၶႃႈဢမ်ႇႁဵတ်းၵႂႃႇ ပေႃးၼႆၸိုင်ၼေႃႈ။ ဢၼ်ၼႆႉၼႆၵေႃႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ မုၼ်ၸၢင်းၵေႃႈမႃးပွင်ႇလႅင်းလွင်ႈပွႆးဢွၵ်ႇဝႃႇ ၼႂ်းဝၼ်းထီႉ 7 တုလႃးၶူမ်း ဢၼ်ၼၼ်ႉၵေႃႈ ဝၼ်းလိူၼ် 11 မူၼ်းၼႆၶႃႈၼေႃႈ။ ႁႂ်ႈပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၵူႈၵေႃႉၵူႈၵူၼ်း ပေႃးလႆႈႁူႉ လႆႈႁူႉလႆႈငိၼ်းၵၼ်ၼေႃႈ ႁႂ်ႈပေႃးလႆႈပွင်ႇလႅင်းႁင်းၽၢင်မၼ်းၼေႃႈ။ ၼႂ်းၶပ်ႉမၢႆၸႅၼ်ႇပွႆးဢွၵ်ႇဝႃႇႁဝ်းၶႃႈၼႆႉၵေႃႈ မိူၼ်ၵူႈပီၵေႃႈ ဢိင်ၵွၼ်ႇၼႆၶႃႈၼေႃႈ။ ပေႃးဝႃႈထိုင်မႃးဝၼ်းလိူၼ် 11 မူၼ်းၼၼ်ႉၼႆၶႃႈၼေႃႈ ၵၢင်ၼႂ် ၵၢင်ဝၼ်းတႃႇ ၵၢင်ဝၼ်းၼၼ်ႉ ႁဝ်းၶႃႈတေပဵၼ်ပွႆးလူႇပွႆးတၢၼ်းၼေႃႈ။ လူႇတၢၼ်း ၶူဝ်းလူႇၶူဝ်းတၢၼ်းႁဝ်းၶႃႈၼၼ်ႉၼႃႇၼေႃႈ။ ပေႃးဝႃႈပဵၼ်ၵၢင်ၶမ်ႈမႃးၼႆၵေႃႈ တေပဵၼ်လွင်ႈၵျေႃႇ လွင်ႈမူၼ်ႈ လွင်ႈၵႃႈၼူၵ်ႉၵႃႈတူဝ်း လွင်ႈၵႃႈၼူၵ်ႉၵႃႈတူဝ်း လွင်ႈၸုတ်ႇတဵၼ်းပႅၵ်ႇ ယဝ်ႉၵေႃႈ လူႇတၢၼ်းတဵၼ်းပႅၵ်ႇ လႄႈၵေႃႈ ၵႃႈၼူၵ်ႉၵႃႈတူဝ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢၼ်ၼၼ်ႉတေပဵၼ်ၵၢင်ၶမ်ႈ ၼႆၶႃႈၼေႃႈ။ ၼၼ်ႉပဵၼ်လွင်ႈပျေႃႇလွင်ႈမူၼ်ႈ။ ဢိူဝ်ႈၼႃႇ ၵၢင်ဝၼ်းၼႆႉတႄႉ ႁဝ်းၶႃႈတေဢဝ် ၼႂ်းၵၢင်ဝၼ်း ၼႂ်းၵၢင်ၼႂ် တေႃႇထိုင်ၵၢင်ဝၼ်းၼၼ်ႉ ႁဝ်းၶႃႈတေပဵၼ်ပွႆးလူႇပွႆးတၢၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်းမၢႆၸႅၼ်ႇ ၵၢင်ၼႂ် ၼႆၶႃႈၼေႃႈ။ ၼႂ်းဝၼ်းလိူၼ် 11 မူၼ်းၼၼ်ႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် တီႈယၢမ်ႈမႃးဝတ်ႉမွၼ်ႉၵေႃႈ တေႁူႉၵၼ်ယူႇ ၼႆၶႃႈၼေႃႈ။ ပေႃးဝႃႈထိုင်မႃးဝၼ်းလိူၼ် 11 မူၼ်းၼၼ်ႉၼႆႉ ႁဝ်းၶႃႈတေပႂ်ႉၵၼ်ႁေၵွၼ်ႇ ႁဝ်းၶႃႈတေဢမ်ႇပၼ်ပွၼ်းၵမ်းလဵဝ် ၼႆၶႃႈၼေႃႈ။ ႁဵတ်းၸိူင်ႉတၢင်းမိူင်းတႆးၼၼ်ႉၶႃႈၼႃႇ ပေႃးဝႃႈပႆႇမႃးၽွမ်ႉၵၼ်တင်းမူႇတင်းဝၢၼ်ႈ ႁဝ်းၶႃႈပႆႇႁူမ်ႈၵၼ် ပႆႇလႆႈလူႇလႆႈတၢၼ်းၼႆၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေပႂ်ႉၵၼ် ၵၢင်ၼႂ် 7 မူင်း တေႃႇထိုင် 9 မူင်းၶိုင်ႈ ၼၼ်ႉၵေႃႈထိုင် 10 မူင်း ၼေႃႈ။ ႁဝ်းၶႃႈၵေႃႈပႂ်ႉတူၺ်းဝႃႈ ဢိူဝ်ႈ ၵူၼ်းပိူၼ်ႈတေမႃးၶူပ်းၵၼ်ယဝ်ႉ မႃးဢဝ်ၶူဝ်းလူႇၶူဝ်းတၢၼ်း မႃးၵၢပ်ႈမႃးဢၢပ်ႈယဝ်ႉမူတ်းယဝ်ႉၼႆ။ ၵမ်းၼၼ်ႉၵေႃႈ ပေႃးထိုင်မႃးၶၢဝ်းယၢမ်း 10 မူင်းၼႆၶႃႈၼေႃႈ 9 မူင်းၶိုင်ႈ 10 မူင်း ႁဝ်းၵေႃႈတူၺ်းၵူၼ်းမႃးၽွမ်ႉၵေႃႈ ၽွမ်ႉႁႃႉ ပႆႇၽွမ်ႉႁႃႉ။ ပေႃးဝႃႈၽွမ်ႉယဝ်ႉၼႆၵေႃႈ ၵမ်းၼႆႉၵေႃႈ တေမီးပူႇၸေးလေး ၽူႈၵၢဝ်ႇမွၵ်ႇၼေႃႈ ပူႇၸေးလေး ၽူႈၵၢဝ်ႇမွၵ်ႇႁဝ်းၼေႃႈ ၽူႈၼမ်း ၽူႈဢွၼ်လူႇဢွၼ်တၢၼ်း ပူႇၸၢၼ်ႁဝ်းၼႆႉၼေႃႈ ပူႇၸၢၼ်ႁဝ်းၼႆႉၵေႃႈ တေလႆႈဢွၼ်ၵၼ် တေလႆႈဢွၼ်ၼမ်း ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတၵႃႇသတ်ႉထႃး တီႈမႃးႁူမ်ႈလူႇႁူမ်ႈတၢၼ်း တီႈဝတ်ႉမွၼ်ႉႁဝ်းၶႃႈ ဢွၼ်ၵၼ်လူႇတၢၼ်း ဢွၼ်ၵၼ်ဝႆႈၽြႃးၼေႃႈ ဢွၼ်တၢင်းတီႈလူႇတီႈတၢၼ်းၵေႃႈ ဢွၼ်ၵၼ်ဝႆႈၽြႃး ၶၢမ်ႇသိၼ် ၼႆႉ ယဝ်ႉၵေႃႈ ထွမ်ႇတြႃး တီႈၸဝ်ႈသြႃႇဝတ်ႉမွၼ်ႉႁဝ်းၶႃႈၼေႃႈ လႆႈႁပ်ႉထွမ်ႇ ထမ်ႇမ ဢေႃးဝႃႇတ ထမ်ႇမတြႃး တီႈၸဝ်ႈသြႃႇႁဝ်းၶႃႈ ၼႆၶႃႈၼေႃႈ။ ယဝ်ႉယႃႇလီငၢမ်းယဝ်ႉ ၵမ်းၼၼ်ႉၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်လႆႈႁပ်ႉပွၼ်းယၢတ်ႇၼမ်ႉ။ ဢၼ်ၼႆႉၵေႃႈ တေပဵၼ် ၶၢပ်ႈမၢႆၸႅၼ်ႇ ၵၢင်ၼႂ် ၼႆၶႃႈၼေႃႈ။ ႁဝ်းၶႃႈတေလႆႈယဝ်ႉၵႂႃႇ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူႇတၢၼ်းယဝ်ႉ ၵမ်းၼႆႉ သင်ႇၶႃႇၸဝ်ႈၵေႃႈ တေလႆႈသုင်းသွမ်းၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ် ၶၢပ်ႈမၢႆၸႅၼ်ႇ တီႈယဝ်ႉၵႂႃႇယဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈႁူင်းထၢၼ်း လွင်ႈ တႃႇတေမႃးၸႃႇ တႃႇၼၸႃႇၵၢၼ်ႉ ၵူၼ်းတီႈမႃးလူႇမႃးတၢၼ်းၼႆႉၼႆၵေႃႈ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၵေႃႉလႂ်ၽႂ်လႂ်ၼေႃႈ မီးၸႂ်ၸေႇတၼႃႇ ၶႂ်ႈမႃးႁဵတ်းတႃႇၼၸႃႇၵၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ ဢွၼ်ၵၼ်မႃးလႆႈ မုၼ်ၸၢင်းၶဝ်တေလႆႈႁႃတူဝ်ႈႁႃတၢင်ႇဝႆႉပၼ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉတေပဵၼ်ၶၢဝ်းယၢမ်း ၼႆႉပဵၼ်သဵၼ်ႈမၢႆၵၢင်ၼႂ်ၼႆၶႃႈၼေႃႈ။ ဢၼ်ၵိၼ် ၵၢင်ဝၼ်းၼႆၶႃႈၼေႃႈ။ တွၼ်ႈတႃႇၵၢင်ဝၼ်း ဢၼ်ၼႆႉပဵၼ်ပွႆးလူႇပွႆးတၢၼ်း။ ယဝ်ႉၵေႃႈ ၵၢင်ၶမ်ႈၼႆႉၼႆၶႃႈၼေႃႈ။ ၶၢဝ်းယၢမ်းၵၢင်ၶမ်ႈၼႆႉၵေႃႈ ပေႃးဝႃႈထိုင် ၶၢဝ်းယၢမ်းၵၢင်ၶမ်ႈၼႆႉၵေႃႈ ပေႃးဝႃႈထိုင်မႃးၶၢဝ်းယၢမ်း 6 မူင်းႁႃႉ ၼၼ်ႉၵေႃႈ 6 မူင်းၶိုင်ႈ 7 မူင်းၼႆႉ ႁဝ်းၶႃႈတေပႂ်ႉတူၼ်ႈပႅၵ်ႇ ႁဝ်းၶႃႈမႃးၽွမ်ႉၵၼ်တင်းမူတ်းတင်းသဵင်ႈၼႆၶႃႈၼေႃႈ။ ပေႃးဝႃႈမႃးၽွမ်ႉၵၼ်ယဝ်ႉၼႆၵေႃႈ ႁဝ်းၵမ်းၼၼ်ႉ ႁဝ်းၶႃႈတေ ပိူၼ်ႈႁွင်ႉဢီႈသင် ႁဝ်းၶႃႈတေဢွၼ်ၵၼ်ဢဝ်လဵပ်ႈၵျွင်းၼၼ်ႉၶႃႈၼေႃႈ။ ပေႃးမီးၶၢဝ်းယၢမ်းၵေႃႈ တေဢဝ်လဵပ်ႈၵျွင်းၼႆၶႃႈၼေႃႈ။ ပေႃးဝႃႈထိုင်မႃးၶၢဝ်းယၢမ်း 7 မူင်း ႁဝ်းလဵပ်ႈၵျွင်းယဝ်ႉ ယႃႇလီငၢမ်းယဝ်ႉၼႆ ၵမ်းၼၼ်ႉၵေႃႈ ႁဝ်းၶႃႈတေပႂ်ႉႁပ်ႉသဵၼ်ႈမၢႆၼူၵ်ႉတူဝ်းၼႆၶႃႈၼေႃႈ။ မုၼ်ၸၢင်းၶဝ်ၵေႃႈ တေပႂ်ႉႁပ်ႉသဵၼ်ႈမၢႆၼူၵ်ႉတူဝ်း။ ပေႃးဝႃႈပႂ်ႉႁပ်ႉသဵၼ်ႈမၢႆၼူၵ်ႉတူဝ်းယဝ်ႉ ႁဝ်းၶႃႈတေ ပေႃးဝႃႈပႂ်ႉႁပ်ႉသဵၼ်ႈမၢႆၼူၵ်ႉတူဝ်း မွၵ်ႈ 7 မူင်း ဢမ်ႇၼၼ်ၵေႃႈ မွၵ်ႈ 6 မူင်းၶိုင်ႈ 7 မူင်း တေႃႇထိုင် 7 မူင်းၶိုင်ႈ မွၵ်ႈၶႃႈၼႆႉၶႃႈၼေႃႈ။ ႁဝ်းၶႃႈတေပႂ်ႉႁပ်ႉသဵၼ်ႈမၢႆၼူၵ်ႉတူဝ်း။ ပေႃးဝႃႈ ႁဝ်းႁပ်ႉသဵၼ်ႈမၢႆၼူၵ်ႉတူဝ်းႁဝ်းမႃးယဝ်ႉ မၼ်းပေႃးမီးၼမ်ယဝ်ႉၼႆ ၵမ်းၼႆႉ ႁဝ်းၶႃႈ မွၵ်ႈ 7 မူင်းၶိုင်ႈ ဢမ်ႇၼၼ်ၵေႃႈ 8 မူင်းၵေႃႈဝႃႈလႆႈ 7 မူင်းၶိုင်ႈၼႆႉ ၼႆၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈတေၵေႃႈတေတူၺ်းဝႃႈ ဢိူဝ်ႈ မၼ်းမႃးပေႃးႁႃႉ ပေႃးၵေႃႈ ႁဝ်းၶႃႈတေလႆႈဢွၼ်ၵၼ်လိူမ်ႈ တီႈပၢင်ၼူၵ်ႉတူဝ်းႁဝ်းၶႃႈၵႂႃႇၼႆၶႃႈၼေႃႈ။ ပေႃးဢမ်ႇၸႂ်ႈ 7 မူင်းၵေႃႈ မွၵ်ႈ 8 မူင်းၼႆၶႃႈၼႃႇၼေႃႈ။ ပေႃးဢမ်ႇၸႂ်ႈ 7 မူင်းၶိုင်ႈၵေႃႈ 8 မူင်း မွၵ်ႈၶႃႈၼႆႉၶႃႈ ၵၢင်ၶမ်ႈၶႃႈၼႃႇ ႁဝ်းၶႃႈတေတီႈပၢင်ၼူၵ်ႉတူဝ်းႁဝ်းၶႃႈၵႂႃႇၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ယွၼ်းပွင်ႇလႅင်း ယွၼ်းၽိတ်ႈမွၵ်ႇထိုင် ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၸိူဝ်းၸႃႉဢၼ်ယၢမ်ႈမႃးၵေႃႈ တေႁူႉတီႈဝတ်ႉမွၼ်းႁဝ်းၶႃႈ ပဵၼ်ၸိူင်ႉႁိုဝ်ၸိူင်ႉႁၢၼ်ၼႆၶႃႈၼေႃႈ။ ယဝ်ႉၵေႃႈ တီႈဢၼ်ပႆႇႁူႉပွင်ႇၸႂ် ဢၼ်ပႆႇယၢမ်ႈမႃးၼႆၵေႃႈ ပေႃးဝႃႈမႃးၵေႃႈ တေႁူႉၵေႃႉလဵဝ်ၼႆၶႃႈၼေႃႈ။ မုၼ်ၸၢင်းၵေႃႈ ပေႃးမေႃလၢတ်ႈၼႃႇၶႃႈၼႃႇ။ ဢၼ်ၼၼ်ႉၼႆၵေႃႈ ယွၼ်းပွင်ႇ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၶႃႈမုၼ်ၸၢင်းၵၢမ်ႇၵေႃႈ မႃးလၢတ်ႈၼႄလွင်ႈပွႆးဢွၵ်ႇဝႃႇႁဝ်းၶႃႈၼႆၶႃႈၼေႃႈ။ တေမီးလွင်ႈတဵၼ်းပႅၵ်ႇၼႆၶႃႈၼေႃႈ။ ၼႆႉၵေႃႈ လၢတ်ႈၵႂႃႇမိူဝ်ႈၵႆႈ လွင်ႈတဵၼ်းပႅၵ်ႇၼႆႉၼႆၵေႃႈ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၸုမ်းလႂ်မူႇလႂ် ႁူမ်ႈပေႃးႁူမ်ႈတူဝ်ၵၼ်လႆႈၼႆၵေႃႈ ဢွၼ်ၵၼ်ႁဵတ်းမႃး တဵၼ်းပႅၵ်ႇ တူၼ်ႈပႅၵ်ႇၼႆၶႃႈၼေႃႈ။ ပဵၼ်တူၼ်ႈပဵၼ်ယၢင်ႇၼႆၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ လွင်ႈတဵၼ်းပႅၵ်ႇၼႆႉၶႃႈၼေႃႈ။ လႄႈၵေႃႈ ထႅင်ႈလွင်ႈထီႉသွင် ပဵၼ်လွင်ႈၼူၵ်ႉလွင်ႈတူဝ်ၼႆႉၶႃႈၼေႃႈ။ ၸု သင်ဝႃႈ ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၵေႃႉလႂ်ၽႂ်လႂ် ၸုမ်းလႂ် မီးၼူၵ်ႉမီးတူဝ်ၼႆၵေႃႈ ဢွၼ်ၵၼ်ဢဝ်မႃးၵႃႈမႃး ႁဵတ်းၵုသူဝ်ႇၸွမ်းႁဝ်းၶႃႈလႆႈ ၼႂ်းဝၼ်းလိူၼ် 11 မူၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈထီႉသၢမ်ၼႆႉၵေႃႈ ဢၼ်လွင်ႈလမ်ႇလွင်ႈႁႂ်ႈပိူၼ်ႈၵေႃႈ ပဵၼ်လွင်ႈၶဵင်ႇတၢင်ႇပုတ်ႈႁဝ်းၶႃႈၼႆႉၶႃႈၼေႃႈ။ ၼႂ်းဝၼ်းလိူၼ် 11 မူၼ်းၼၼ်ႉၼႆႉ ၼႂ်းဝၼ်းလိူၼ် 10 ၼႂ်းဝၼ်းၽိတ်ႈၼေႃႈ ၶမ်ႈဝၼ်းၽိတ်ႈၼႆႉၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသထႃးၶဝ် မီးမၢၵ်ႇမႆႉမၢၵ်ႇတွၵ်ႇၼႆႉၶႃႈၼေႃႈ။ ၼႂ်းဝၼ်းလိူၼ် 11 မႂ်ႇ 14 ၶမ်ႈၼၼ်ႉၶႃႈၼေႃႈ။ ပေႃးဝႃႈ ၽႂ်မီးမၢၵ်ႇမႆႉမၢၵ်ႇတွၵ်ႇ မီးတူၼ်ႈၶဝ်ႈတူၼ်ႈဢွႆႈၼႆႉၵေႃႈ တူၼ်ႈဢွႆႈတူၼ်ႈၵူၺ်ႈၼႆႉၵေႃႈ ဢဝ်မႃးႁူမ်ႈသႂ်ႇႁူမ်ႈႁွႆႈၶဵင်ႇတၢင်ႇႁဝ်းၶႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၼင်ႇႁိုဝ်ၾိင်ႈထုင်းႁဝ်းၶႃႈ ပေႃးတေဢမ်ႇဝွတ်ႈဝၢႆးႁၢႆၼႆႉၶႃႈၼေႃႈ တီႈဝတ်ႉမွၼ်းႁဝ်းၶႃႈၼႆႉၵေႃႈ တေသိုပ်ႇႁဵတ်းၵႂႃႇ ဢၼ်ပဵၼ်ၾိင်ႈငႄႈၾိင်ႈထုင်းႁဝ်းၶႃႈၼေႃႈ ဢမ်ႇဝႃႈတေပဵၼ်တူၼ်ႈပႅၵ်ႇ ဢမ်ႇဝႃႈတေပဵၼ်လွင်ႈပွႆးဢွၵ်ႇဝႃႇ ၸိူဝ်းၼႆႉၼႆႉၶႃႈၼေႃႈ ႁဝ်းၶႃႈတေၶတ်းၸႂ်ႁဵတ်းႁႂ်ႈမၼ်းမိူၼ်ၼင်ႇတၢင်းမိူင်းတႆးႁဝ်း ၼင်ႇႁိုဝ်မၼ်းပေႃးတေဢမ်ႇႁၢႆၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၶႃႈမုၼ်ၸၢင်းၵမ်ႇၵေႃႈ မႃးပွင်ႇလႅင်းမႃးလၢတ်ႈၼႄလွင်ႈၼႆႉၼႆႉၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၵေႃႉလႂ်ၽႂ်လႂ် ဢမ်ႇပွင်ႇၸႂ်ၼေႃႈ ဢမ်ႇၶႄႇၶႃႇလီၼေႃႈ ဢမ်ႇပွင်ႇၸႂ်လီၵေႃႈ ထူဝ်းမႃးထၢမ်တီႈမုၼ်ၸၢင်းႁဝ်းၶႃႈၵေႃႈလႆႈၼႆႉၶႃႈၼေႃႈ။ မၢႆၾူၼ်းမုၼ်ၸၢင်းၵေႃႈ တေပဵၼ် 0659109920 ၼႆႉၶႃႈၼေႃႈ။ မုၼ်ၸၢင်းၵမ်ႇ ဝတ်ႉမွၼ်းၼႆႉၶႃႈၼေႃႈ။ ၼႆႉၼႆႉၵေႃႈ သင်ဝႃႈ ၽႂ်လႂ် ဢမ်ႇပွင်ႇၸႂ်ၸိူင်ႉႁိုဝ် ၶႂ်ႈသွပ်ႇထၢမ် ၽိူမ်ႉတိူမ်း ၶႂ်ႈတွင်ႈထၢမ် လွင်ႈယွႆႈလွင်ႈယမ်ႉထႅင်ႈၼႆၵေႃႈ ဢွၼ်ၵၼ်ၵပ်းသိုပ်ႇမႃးတီႈၶႃႈမုၼ်ၸၢင်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၶႃႈမုၼ်ၸၢင်းၵမ်ႇၵေႃႈ ဢဝ်တင်းလွင်ႈပွႆးဢွၵ်ႇဝႃႇ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ႁႂ်ႈမႃးပွင်ႇလႅင်းပၼ် ပေႃႈမႄႈပီႈၼွင်ႉ တၵႃႇသထႃးၶဝ် ပေႃးလႆႈႁူႉလႆႈငိၼ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။